မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ဢၼ်လိုဝ်းလင်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ။ ဢေႃႈ ၵေႃႈတေမီးယူႇ သၢမ်သီႇတွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉ ႁဝ်းၶႃႈမႃးထွမ်ႇတူၺ်း တၢင်းၾၢႆႇဢမေႇရိၵၢၼ်ႇ ပိုတ်ႇတိုၵ်း ၶူင်းၵၢၼ်ႁူင်းငၢၼ်းၼိဝ်းၶလီးယႃး ၶွင်ဢီႇရၢၼ်းၶႃႈၼေႃႈ။ ထီႉသွင်ၶႃႈ တၢင်းၾၢႆႇဢီႇရၢၼ်းၶႃႈ လူဝ်ႇသမ်ႉဢွၵ်ႇမႃးလၢတ်ႈၸိူင်ႉႁိုဝ် လႄႈ မီးလွင်ႈတူင်ႉၼိုင်ၸိူင်ႉႁိုဝ်။ ၶေႃႈထီႉသၢမ်ၼႆႉၵေႃႈ မိူဝ်ႈဝႃးၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇဢီႇရၢၼ်းၶဝ်ၼၼ်ႉ တေၸၢင်ႈမီးလွင်ႈပိၵ်ႉဝွင်ႇၵႅပ်ႈ ဢၼ်တေႃႉသူင်ႇၼမ်ႉမၼ်း ၸူးလုၵ်ႈလုမ်ႈၾႃႉၼၼ်ႉ ႁဵတ်းၼႆၼေႃႈ။ လိူဝ်သေၼၼ်ႉၵေႃႈ မိူဝ်ႈလဵဝ်ၼႆႉၵေႃႈ မီးလွင်ႈပၼ်ၾၢင်ႉ ၵူၼ်းမိူင်း ႁႂ်ႈၾၢင်ႉယူႇၵိၼ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ဢေႃႈ ႁဝ်းၶႃႈႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶႃႈၼႆႉၵေႃႈ တၢင်းၾၢႆႇတပ်ႉသိုၵ်းဢမေႇရိၵၢၼ်ႇၼၼ်ႉၶႃႈၵေႃႈ လႆႈပိုတ်ႇတိုၵ်းသႂ်ႇ ၶူင်းၵၢၼ်ႁူင်းငၢၼ်းၼိဝ်းၶလီးယႃး ၶွင်ဢီႇရၢၼ်း သၢမ်တီႈၶႃႈၼေႃႈ။ ၼႂ်းသၢမ်တီႈၼၼ်ႉၵေႃႈ တေပဵၼ်တီႈ ၾေႃႇတူဝ်ႇ၊ ၼႃႇတၼ်ႇ လႄႈတင်း ဢိတ်ႉၾႃႇႁၢၼ်ႇ မိူဝ်ႈၵၢင်ၼႂ်ၸဝ်ႉၸဝ်ႉ ဝၼ်းထီႉ 22 လိူၼ်ထူၼ်ႈ 6 ပီ 2025 တီႈပူၼ်ႉမႃးၼၼ်ႉ ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉ ၽွင်းလူင်ၾၢႆႇၼွၵ်ႈမိူင်းၶွင်ဢီႇရၢၼ်းၶႃႈၵေႃႈ လႆႈဢွၵ်ႇမႃးသႄႉသွမ်း လွင်ႈႁဵတ်းသၢင်ႈၶွင်ဢမေႇရိၵၢၼ်ႇ တႄႉတႄႉဝႃႈဝႃႈၼႆၶႃႈ ဝႃႈလွင်ႈႁဵတ်းသၢင်ႈဢၼ်ၼႆႉၼႆႉ ဢမ်ႇႁဵတ်းၸွမ်းၼင်ႇလွင်ႈဢုပ်ႇဢူဝ်းၵၼ် တၢင်းလုမ်းတၢင် ပေႃးယဝ်ႉၵေႃႈ မီးလွင်ႈႁၵ်းလင်တေႃႇၸၢဝ်းဢမေႇရိၵၢၼ်ႇၶိုၼ်း။ ၵွပ်ႈပိူဝ်ႈဝႃႈ မိူဝ်ႈၽွင်းတီႈႁႃသဵင်တႃႇလိူၵ်ႈတင်ႈ ဝႃႈသင်ဝႃႈၸိူင်ႉၼႆၼၼ်ႉၼႆၶႃႈ ၶဝ်ၼႆႉၵေႃႈ လႆႈပၼ်ၶေႃႈမၼ်ႈၵႅၼ်ႇဝႃႈ ဢမ်ႇပၼ်ႁႅင်းပၢင်တိုၵ်း ႁဵတ်းၼႆၼေႃႈ ၵေႃႈႁႂ်ႈလၢႆလၢႆတီႈ ၼႂ်းလုၵ်ႈလုမ်ႈၾႃႉလူင်ၼႆႉ မီးမႃးလွင်ႈငမ်းယဵၼ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၵမ်းၼၼ်ႉလႄႈ တၢင်းၾၢႆႇဢီႇရၢၼ်းၶဝ်ၼႆႉၵေႃႈ တေတွပ်ႇတႅၼ်းၶိုၼ်း ၸွမ်းၼင်ႇသုၼ်ႇလႆႈၽဵင်ႇပဵင်းပဵၼ်ထမ်းႁေ ႁၢင်ႈႁႅၼ်းတီႈတေမိၼ်ၵႂႃႇတီႈ မေႃႇသၵူဝ်ႇ မိူင်းရတ်ႉသျႃး ပိူဝ်ႈတႃႇဢုပ်ႇဢူဝ်းတင်း ၸွမ်ၸိုင်ႈ ဝလႃႇတီႇမီးယႃႇ ပူႇတိၼ်ႇ ၽူႈၼမ်းရတ်ႉသျႃး ၼႂ်းဝၼ်းထီႉ 23 လိူၼ်ထူၼ်ႈ 6 ပီ 2025 ၼႆႉ ဝႃႈႁဵတ်းၸိူင်ႉၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ တၢင်းၾၢႆႇၸိုင်ႈမိူင်း လၢႆမိူင်း ၼႂ်းဢႃႇရပ်ႉ ဢၼ်ဝႃႈၼၼ်ႉၶႃႈၼေႃႈ ၵေႃႈဢွၼ်ၵၼ်သႄႉသွမ်း လွင်ႈႁဵတ်းသၢင်ႈၶွင်ဢမေႇရိၵၢၼ်ႇ ၼႂ်းပွၵ်ႈၵမ်းၼႆႉပႃး ဝႃႈႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ မိူဝ်ႈဝႃးၼႆႉ ၵႃႈၼင်ႇၵဝ်ႇၶႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်းၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽႄႈ ဝၼ်းထီႉ 22 လိူၼ်ထူၼ်ႈ 6 ပီ 2025 ၼၼ်ႉယဝ်ႉၶႃႈ။ ဢဝ်ဝႃႈ မိူဝ်ႈလဵဝ်ၼႆႉ မီးၶၢဝ်ႇလိုဝ်းဝႃႈ တၢင်းၾၢႆႇသၽႃးၶွင်ဢီႇရၢၼ်းၶႃႈၼေႃႈ ပၼ်ႁႅင်းဢီးဝႃႈ ႁႂ်ႈပိၵ်ႉဝွင်ႇၵႅပ်ႈၵႅပ်ႈ ဢၼ်မီးၸိုဝ်ႈဝႃႈ ႁေႃးမုတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သဵၼ်ႈတၢင်းတေႃႉသူင်ႇၼမ်ႉမၼ်း သၢႆလွင်ႈယႂ်ႇၶွင်လုၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၶႃႈ ပိူဝ်ႈတႃႇတေတွပ်ႇတႅၼ်းၶိုၼ်း လွင်ႈတီႈဢမေႇရိၵၢၼ်ႇပွႆႇမၢၵ်ႇသႂ်ႇ ႁူင်းၵၢၼ်ႁူင်းငၢၼ်းၼိဝ်းၶလီးယႃးၶဝ်ၼၼ်ႉ ႁဵတ်းၸိူင်ႉၼႆၼႃႇ။ ဢၼ်ပဵၼ်ၶွင်ႉၵႅပ်ႈ ဢမ်ႇၼၼ်ၵေႃႈ ဝွင်ႇၵႅပ်ႈ ႁေႃးမုတ်ႉၼႆႉၶႃႈ ပဵၼ်သဵၼ်ႈတၢင်းဢၼ်ၵႂႃႇတၢင်းပၢင်ႇလၢႆႇၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ဝွင်ႇၵႅပ်ႈၵႅပ်ႈဢွၼ်ႇၶႃႈ မီးဝူင်ႈၵၢင်ဢီႇရၢၼ်း လႄႈတင်းဢူဝ်ႇမၢၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်သဵၼ်ႈတၢင်းသၢႆလွင်ႈယႂ်ႇတၢင်းပၢင်ႇလၢႆႇ ဢၼ်တေႃႉတၢင်ႇၼမ်ႉမၼ်းၶႃႈ။ ပေႃးဝႃႈဢဝ်ပိူဝ်ႇသဵၼ်ႇမၼ်းဝႃႈၵေႃႈ ႁူဝ်ပၢၵ်ႇလႂ် 25% ၶွင်လုၵ်ႈလုမ်ႈၾႃႉလူးၵွၼ်ႇၼႆၶႃႈၼႃႇ။ ပွင်ႇဝႃႈ ႁိူဝ်းတၢင်ႇၼမ်ႉမၼ်းၼႆႉ တေလႆႈလတ်းၽၢၼ်ႇတီႈၼႆႈၶႃႈ ပိူဝ်ႈတႃႇတေတေႃႉသူင်ႇၼမ်ႉမၼ်းၼႆႉ ၶဝ်ႈၸူးလုၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၶႃႈ။ သင်ၸိူဝ်ႉၼင်ႇဝႃႈ ပိၵ်ႉၵႂႃႇၼႆတႄႉၵေႃႈ ၼႄႉၼွၼ်းၶႃႈၼေႃႈ တေတိူဝ်ႉၶိူၵ်ႈတေႃႇၵူၼ်းတင်းၵမ်ႇၽႃႇယဝ်ႉ ႁဵတ်းၼႆဢေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈ။ ၵမ်းၼႆႉ ႁဝ်းသမ်ႉမႃးလဵပ်ႈႁဵၼ်းတူၺ်းထႅင်ႈတွၼ်ႈၼိုင်ႈ။ သင်ၸိူဝ်ႉၼင်ႇဝႃႈ ဝွင်ႇၵႅပ်ႈၵႅပ်ႈဢၼ်ၼႆႉ ထုၵ်ႇၺႃးပိၵ်ႉၵႂႃႇၼႆ ႁမ်ႉတေတိူဝ်ႉၶိူၵ်ႈဢီႈသင်ၽွင်ႈၼႆၶႃႈ။ ၶေႃႈထီႉၼိုင်ႈၶႃႈ ၼႄႉၼွၼ်းဢႃႈၶႃႈၼေႃႈ ႁိူဝ်းဝႃႈသင်ဝႃႈၸိူင်ႉၼႆ ဢမ်ႇၸၢင်ႈၵႂႃႇယဝ်ႉ ႁဵတ်းၼႆၼၼ်ႉၼႃႇၼႃႇ။ ထီႉသွင်ၼႆႉၵေႃႈ ၶႃႈၼမ်ႉမၼ်းၼႆႉ တေၶိုၼ်ႈၶႃႈ။ သင်ဝႃႈပိၵ်ႉၵႂႃႇတႄႉ ပေႃးဝႃႈၼႆၸိုင် ၼမ်ႉမၼ်းၼႆႉ တေၸၢင်ႈသုင်ထိုင် 100 ထိုင် 300 တေႃႇလႃႇ တေႃႇပႃႇရႄႇၶႃႈ။ ႁဵတ်းႁႂ်ႈ ၵုၼ်ႇၵႃႉတၢင်းၶၢႆၼႆႉၶိုၼ်ႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ မိူဝ်ႈၵူႈပွၵ်ႈ ႁဝ်းၶႃႈၵႂႃႇသိုဝ်ႉမၢၵ်ႇၸွၵ်းၼိုင်ႈႁူၺ်ႇၼႆႉၶႃႈၼေႃႈ 10 ပျႃးၼႆလႄႈ မၼ်းၵေႃႈတေၸၢင်ႈၶိုၼ်ႈပဵၼ်ၵႂႃႇ 13 15 16 ပျႃးႁႃႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၶၼ်ငိုၼ်းၼႆႉ မၼ်းတေတႅမ်ႇၵႂႃႇ မိူၼ်ၸိူင်ႉဝႃႈ ၵူႈပွၵ်ႈၼႆႉ ႁဝ်းမီးငိုၼ်း 100 ၼႆ ႁဝ်းၶႃႈသိုဝ်ႉတၢင်းၵိၼ်လႆႈႁႃႈမဵဝ်းၼႆ ဢဝ်ၵႂႃႇဢဝ်မႃးၼႆ ႁဝ်းမီးငိုၼ်း 100 ႁဝ်းတေၸၢင်ႈသိုဝ်ႉတၢင်းၵိၼ်လႆႈ သွင်ထိုင်သၢမ်မဵဝ်းၵူၺ်းၼႆ တေၸၢင်ႈပဵၼ်ႁဵတ်းၼႆႁေ ပေႃးယဝ်ႉၵေႃႈ တိုၵ်ႉၶိုၵ်ႉပၢႆးမၢၵ်ႈမီး တူဝ်ႈတၢင်းလုၵ်ႈလုမ်ႈၾႃႉၵမ်းလဵဝ် ႁဵတ်းၼႆၶႃႈ။ ပေႃးဝႃႈလၢတ်ႈလူၺ်ႈလွင်ႈဝႃႈ ၼမ်ႉမၼ်းၶိုၼ်ႈၼႆ ႁဝ်းၶႃႈတေဝူၼ်ႉဝႃႈ ပဵၼ်လွင်ႈၵႆတူဝ်ႁဝ်းၶႃႈၼေႃႈ။ ၵူၺ်းၼႃႇ ႁဝ်းၶႃႈ မၢင်ပွၵ်ႈ ႁဝ်းဢမ်ႇလႆႈဝူၼ်ႉမႅၼ်ႈပႃးၶႃႈၼႃႇဝႃႈ ဢမ်ႇဝႃႈတေပဵၼ်ႁိူဝ်းဝႃႈ လူတ်ႉၵႃးဝႃႈ တေ တၢင်ႇၵုၼ်ႇၵႃႉတၢင်းၶၢႆ ၵႂႃႇမိူင်းၼိုင်ႈလႄႈမိူင်းၼိုင်ႈ ဝဵင်းၼိုင်ႈလႄႈဝဵင်းၼိုင်ႈၼႆႉ မၼ်းၸႂ်ႉလူတ်ႉၵႃး လူတ်ႉၵႃးၵေႃႈ သမ်ႉၸႂ်ႉၼမ်ႉမၼ်းႁႄႉၼႆ။ ၵမ်းၼၼ်ႉလႄႈ ၵုၼ်ႇၵႃႉတၢင်းၶၢႆၼႆႉ တေၸၢင်ႈၶိုၼ်ႈႁႅင်းၼႆဢေႃႈ။ ၵမ်းၼႆႉ ထီႉသၢမ်ၶႃႈ ဢေးသျႃး ယူးရူပ်ႉ ၸိူဝ်းၼႆႉ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈသဵင်ႈမူတ်းၼႆၶႃႈၼႃႇ။ မိူင်းၶႄႇ ဢိၼ်းတီးယႃး ၸပၢၼ်ႇ ၵူဝ်း ၶၢႆပၼ် ၽႂ်လႆႈႁူႉ ၸွႆႈလၢတ်ႈပၼ်ၽွင်ႈၶႃႈၼႃႇ။ ၼမ်ႉမၼ်းလူတ်ႉၵႃးလႄႈ ၸိူဝ်းၼႆႉၼႆႉ ဢဝ်မိူင်းလႂ်မႃးၽွင်ႈၼႆ ၽႂ်လႆႈႁူႉ ၸွႆႈလၢတ်ႈပၼ်ပႃးၽွင်ႈၶႃႈၼႃႇ ပီႈၼွင်ႉႁဝ်းၶႃႈ။ ဢမ်ႇႁူႉဝႃႈ ၸွင်ႇဢဝ်မႃးတၢင်းဢိၼ်းတီးယႃးႁႃႉ ဝႃႈသင်ႁႃႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉသီႇၶႃႈ သဵၼ်ႈတၢင်း ပိူၼ်ႈႁွင်ႉဝႃႈ သဵၼ်ႈတၢင်းၵႅမ် သဵၼ်ႈတၢင်းတၢင်ႇဢၼ်ၼႆႉ မၼ်းမီးဢေႇၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ဝွင်ႇၵႅပ်ႈဢၼ်ၼႆႉ ထုၵ်ႇၺႃးပိၵ်ႉၵႂႃႇ ပေႃးဝႃႈၼႆၸိုင် သဵၼ်ႈတၢင်းဢၼ်တေၵႂႃႇထႅင်ႈတၢင်ႇတီႈလႄႈ ၸိူဝ်းၼႆႉၼႆႉ မၼ်းၵေႃႈမီးဢေႇႁႅင်းၼႃႇၼႃႇၼေႃႈ။ သဵၼ်ႈတၢင်းဢၼ်ၼႆႉတႄႉၵေႃႈ ပဵၼ်သဵၼ်ႈတၢင်းလမ်ႇလွင်ႈလႄႈ ဢၼ်ႁိူဝ်းတၢင်ႇၼမ်ႉမၼ်းၼႆႉ ၵမ်ႈၼမ်ၵေႃႈ ပိူၼ်ႈလတ်းၵႂႃႇတၢင်းသဵၼ်ႈတၢင်းဢၼ်ၼႆႉႁဵတ်းၼႆ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ သင်ၸိူဝ်ႉၼင်ႇဝႃႈ ႁဝ်းၵႂႃႇၸွမ်းသဵၼ်ႈတၢင်းလူတ်ႉၵႃး ဢမ်ႇၸႂ်ႈ ပေႃးသဵၼ်ႈတၢင်းၾၢႆႇၼိုင်ႈပိၵ်ႉ ႁဝ်းၵေႃႈငိူင်ႉၵႂႃႇသဵၼ်ႈတၢင်းထႅင်ႈတၢင်ႇတီႈၼႆႉ မၼ်းၵေႃႈလႆႈ ဢမ်ႇၸႂ်ႈၶႃႈ မၢင်မဵဝ်းမဵဝ်းၼႆႉၶႃႈၼႃႇ။ ၵူၺ်းၵႃႈဝႃႈ တၢင်းပၢင်ႇလၢႆႇၼႆႉတႄႉၵေႃႈ တႃႇတေၵႂႃႇထႅင်ႈတၢင်ႇတၢင်းတႄႉၵေႃႈ မၼ်းယၢပ်ႇယဝ်ႉႁဵတ်းၼႆၶႃႈဢေႃႈ။ ၶေႃႈထီႉႁႃႈၶႃႈ ဢီႇရၢၼ်းၶဝ်ၼႆႉၵေႃႈ မီးလွင်ႈၶဵင်ႇတႃႉမိူၼ်ၵၼ်ၼႆၶႃႈ။ ၵွပ်ႈပိူဝ်ႈဝႃႈ ဢၼ်မိူင်းဢၼ်ယူႇတၢင်းပွတ်းဝၼ်းဢွၵ်ႇၵၢင်ၼႆႉ ဢွၵ်ႇၼမ်ႉမၼ်းၼမ်ၼႃႇၼေႃႈ၊ ငိုၼ်းဢၼ်ၶဝ်ႈၸိုင်ႈမိူင်းၼႆႉၵေႃႈ လႆႈမႃးတီႈဢၼ်ၶၢႆၼမ်ႉမၼ်းၼႆႉၵေႃႈ တင်းၼမ်။ သင်ၸိူဝ်ႉၼင်ႇဝႃႈ ပိၵ်ႉဢမ်ႇလႆႈဢဝ်ၼမ်ႉမၼ်းဢွၵ်ႇၶၢႆၼႆၵေႃႈ ၼႄႉၼွၼ်းဝႃႈ တေတိုၵ်းၶိုၵ်ႉတေႃႇပၢႆးမၢၵ်ႈမီးမိူင်းၶဝ်မိူၼ်ၵၼ်။ ၵမ်းၼႆႉ ၶေႃႈထီႉႁူၵ်းၼႆၶႃႈ ဢီႇရၢၼ်းၼႆႉၵေႃႈ ယၢမ်ႈလွၵ်ႇငိုတ်ႈဝႃႈ တေပိၵ်ႉႁဵတ်းၸိူင်ႉၼႆမႃးယူႇၼႆဢေႃႈ။ မိူဝ်ႈပူၼ်ႉမႃးၶႃႈၼႃႇ မိူဝ်ႈပီပုတ်ႉထသၵ်ႉၵရၢတ်ႈ 2555 2561 ၸိူင်ႉၼႆၼႆႉၶႃႈၼႃႇ လႄႈ မိူဝ်ႈၽွင်းပီ 1980 ၸိူင်ႉၼႆၶႃႈ ၶဝ်ၼႆႉၵေႃႈ လွၵ်ႇငိုတ်ႈဝႃႈ တေပိၵ်ႉ တေပိၵ်ႉႁဵတ်းၼႆဢႃႇၼေႃႈ။ ၵူၺ်းၵႃႈဝႃႈ ဢမ်ႇပဵၼ်ပိၵ်ႉမႃးသေပွၵ်ႈၼင်ႇၵဝ်ႇ ၸိူင်ႉၼႆဢေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉၸဵတ်းၶႃႈ မၼ်းၵေႃႈမီးဝႆႉ ပၵ်းပိူင်မၢႆမီႈ ၼွၵ်ႈဝၢၼ်ႈၼွၵ်ႈမိူင်း ပၵ်းပိူင်မၢႆမီႈလုမ်ႈၾႃႉႁဵတ်းၼႆၼႃႇၼေႃႈ။ ယွၼ်ႉပိူဝ်ႈဝႃႈ ၵၢၼ်တေပိၵ်ႉလၢၼ်ႇ ပိၵ်ႉဢၼ်ၼႆႉၼႆႉၼႆႉ မၼ်းၼႆႉၵေႃႈ ဢမ်ႇမႅၼ်ႈၸွမ်းၼင်ႇ ပၵ်းပိူင်မၢႆမီႈ UNCLOS ႁဵတ်းၸိူင်ႉၼႆၼႃႇ တီႈဢၼ်ႁပ်ႉႁွင်းသုၼ်ႇ ပိူဝ်ႈတႃႇတေလတ်းၶၢမ်ႈလႆႈဝွင်ႇၵႅပ်ႈဢၼ်ၼႆႉႁဵတ်းၼႆ လႄႈ သင်ၸိူဝ်ႉၼင်ႇဝႃႈ မီးလွင်ႈပိုတ်ႇတိုၵ်းသႂ်ႇႁိူဝ်းၼႆၵေႃႈ တေလႆႈဝႃႈၽိတ်းပၵ်းပိူင်မၢႆမီႈ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉပႅတ်ႇၶႃႈ တေၸၢင်ႈၺႃးတၢင်ႇဝၢၼ်ႈတၢင်ႇမိူင်းၼႆႉ ပိူၼ်ႈႁွင်ႉဝႃႈၸိူင်ႉႁိုဝ် သၢၼ်ၶတ်း ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉလၢႆလၢႆဢၼ်ၶႃႈၼေႃႈ။ ၸိုဝ်ႈတႄႉၵေႃႈႁွင်ႉဝႃႈ AXIOS ၼႆၶႃႈဢေႃႈ။ ၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ၶၢဝ်ႇဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီတိတ်းတၢမ်းၼၼ်ႉၶႃႈၼႃႇၼေႃႈ။ တွၼ်ႈတႃႇတီႈၼႂ်းမိူင်းဢမေႇရိၵႃႇ မိူဝ်ႈလဵဝ်ၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၶႃႈၼေႃႈ ၵေႃႈမီးလွင်ႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉပၼ်ၵူၼ်းဝၢၼ်ႈၵူၼ်းမိူင်းယူႇၼႆၶႃႈဢေႃႈ။ ၵေႃႈလႆႈငိၼ်းဝႃႈ ႁႂ်ႈငိူင်ႉဝႄႈၵႂႃႇၼႂ်းပိုၼ်ႉတီႈဢၼ်ၵူၼ်းၼမ်ႁႃႉသင်ႁႃႉ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈလွင်ႈၼႆႉမၼ်းယိုတ်ႈယၢဝ်းၵႂႃႇၼႆၸိုင် ၶဝ်ၵေႃႈမႆႈၸႂ်ဝႃႈ မၼ်းတေမီးၵူၼ်းမၢင်ၸိူဝ်းတီႈဢၼ်တေႁဵတ်းသၢင်ႈသင်သေမဵဝ်းမဵဝ်းႁႃႉသင်ႁႃႉ ႁဵတ်းၼႆၼေႃႈ။ ၵေႃႈႁႂ်ႈၾၢင်ႉယူႇၾၢင်ႉၵိၼ်ၼႆၵေႃႈ မီးလွင်ႈၸိူင်ႉၼႆဢွၵ်ႇမႃးႁဵတ်းၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ။ မႂ်ႇသုင်ၶႃႈ။